မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႃးလိုၵ်ႉၼေႃႈ မႃးလိုၵ်ႉ ၶၢဝ်းယၢမ်းမႃးလိုၵ်ႉ မႃးတၼ်းလိုၵ်ႉ မႃးၶၢဝ်းယၢမ်း 9 မူင်းၶိုင်ႈၼေႃႈ 9 မူင်းၶိုင်ႈ ၵေႃႈ ဢုပ်ႇၵၼ်လၢတ်ႈတေႃႇၵၼ် တေႃႇထိုင်ၶၢဝ်းယၢမ်း 10 မူင်းပၢႆဢိတ်းၵႂႃႇ။ ပေႃးဝႃႈႁဝ်းၶႃႈမႃးလိုၵ်ႉၼေႃႈ မႃးလိုၵ်ႉတၼ်းလိုၵ်ႉလႄႈ မႃးၽုၺ်ႇလိုၵ်ႉ ယိၼ်းလီႁပ်ႉတွၼ်ႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းဢၼ်ၶႂ်ႈထၢမ်တူၺ်း မၢႆၽူင်း မၢႆၸၢၵ်ႈလၢတ်ႈၼႃႇ ၵေႃႈထၢမ်ၶဝ်ႈမႃးလႆႈၶႃႈ။ မၢႆၽူင်းၸွင်ႇလီ မၢႆၽူင်းၸွင်ႇမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ မၢႆၽူင်းၸွင်ႇမီးငိုၼ်း ပေႃးၸႂ်ႉၸွင်ႇမီးငိုၼ်း ပေႃးၸႂ်ႉၸွင်ႇလွတ်ႈၽေး ၸိူဝ်းၼႆႉထၢမ်မႃးလႆႈၵူႈၵေႃႉၶႃႈ။ ပေႃးဝႃႈၶႂ်ႈလႆႈမၢႆယေးငိုၼ်းၼႆၵေႃႈ ထၢမ်မႃးလႆႈၶႃႈ။ ၼၼ်ႉၵေႃႈပၼ်လၢႆလၢႆ ၼင်ႇႁိုဝ်တေမီးငိုၼ်းၼမ် ငိုၼ်းပွင်ၶဝ်ႈမႃးႁႂ်ႈယူႇၸွမ်းႁဝ်း ယႃႇပေႁႂ်ႈဢွၵ်ႇ ႁႂ်ႈယူႇၸွမ်းႁဝ်းႁိုင်ႁိုင်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ပေႃးဝႃႈၶႂ်ႈထၢမ်တူၺ်း မၢႆၽူင်း မၢႆၸၢၵ်ႈလၢတ်ႈၵေႃႈ ထၢမ်မႃးလႆႈၶႃႈ။ ၶၢဝ်းယၢမ်းမၼ်းၵေႃႈ မၼ်းႁိုင် ႁူပ်ႉၵၼ်ႁေ မႂ်ႇသုင်ၵၼ် တွင်ႈတၵ်ႉၵၼ်ၼႃႇ တူၺ်းပၼ်ၵၼ်ႁေၵၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ 09403723016 ၼေႃႈ။ ဢၼ်ၼႆႉၼႆႉ မၼ်းလီၶႃႈၼႃႇ မၼ်းလီ။ 4004 ဢၼ်ၼႆႉၵေႃႈဢမ်ႇလီ၊ 0330 ဢၼ်ၼႆႉၵေႃႈဢမ်ႇလီ၊ 3773 ဢၼ်ၼႆႉၵေႃႈဢမ်ႇလီ၊ 7227 ဢၼ်ၼႆႉၵေႃႈဢမ်ႇလီၼႃႇ။ တီႈမၼ်းလီၼႆႉ ပဵၼ်ယေႃးၵႃႇတၢင်းပဵၼ်ၶႃႈ 40 ပဵၼ်ယေႃးၵႃႇတၢင်းပဵၼ်ၼႃႇ ပဵၼ်ယေႃးၵႃႇ၊ 30 ၵေႃႈပဵၼ်ယေႃးၵႃႇ၊ 3773 လႆႈသတိ ၵႃးၽႃႇ လူတ်ႉၽႃႇ လူတ်ႉပိၼ်ႈ ၵႃးပိၼ်ႈ လွင်ႈပဵၼ်ၽေးၵူႈမဵဝ်းၼႃႇ 37 ၼႆႉၼႃႇ။ 2772 ၼႆႉ မၼ်းမီးငိုၼ်းၶႃႈ ငိုၼ်းမီး ပေႃးၸႂ်ႉမၼ်းမီးငိုၼ်းၶႃႈၼေႃႈ။ ဢၼ်ၼႆႉ 0946944639 ဢၼ်ၼႆႉလီတႄႉတႄႉၶႃႈၼေႃႈ။ 639 ဝႃႈ 639 6395 ၼေႃႈ 329 239 328 428 ၸိူဝ်းၼႆႉ မၼ်းပဵၼ်တူဝ်မီးငိုၼ်းၶႃႈ။ ဢၼ်ၼႆႉတႄႉမီးငိုၼ်းၶႃႈၼႆႉ။ 0993710246 ဢၼ်ၼႆႉဢမ်ႇလီၶႃႈ။ 3773 ၼႆႉ လႆႈသတိၽေးၼမ်ၼႃႇၼႃႇ။ 01 ၵေႃႈဢမ်ႇလီ ပဵၼ်ယေႃးၵႃႇ၊ 02 ၵေႃႈပဵၼ်ယေႃးၵႃႇၶႃႈၼေႃႈ။ ဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 0633069466 ဢၼ်ၼႆႉၵေႃႈဢမ်ႇလီၶႃႈ။ မၼ်းမီး 30 ၼႃႇ 3003 ဢမ်ႇလီ၊ 06 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈ။ 0896355471 ၼႃႇ ဢၼ်ၼႆႉလီၶႃႈ။ 09942803933 ဢၼ်ၼႆႉၵေႃႈဢမ်ႇလီၶႃႈ။ မၼ်းမီး 0 ၼႃႇ ပေႃးမီး 0 ၼႆႉ ဢမ်ႇလီၶႃႈၼေႃႈ။ 094991138 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၵႂႃႇလႄႈၼႃႇ ပဵၼ်ၵူၼ်းၸၢႆးၼႆႉ ပေႃးၵူၼ်းယိင်းတႄႉ ၸႂ်ႉဢမ်ႇလႆႈၶႃႈၼႃႇ။ 0914808635 ၼႃႇ ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ 0863893194 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ ဢမ်ႇလီ မီး 31 ၶႃႈၼႃႇ ၼေႃႈ။ 065-496-4572။ ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈ။ 7227 ၼႆႉ မၼ်းမီးငိုၼ်းၶႃႈၼေႃႈ။ ဢဝ်ပႅတ်ႈႁႂ်ႈၼေႃႈ။ 080-123-1661။ ဢၼ်ၼႆႉ 01 ၵေႃႈဢမ်ႇလီၼႃႇ၊ 01 10 ၼႆႉဢမ်ႇလီ၊ 1221 ဢၼ်ၼႆႉၵေႃႈဢမ်ႇလီ၊ ယဝ်ႉၵေႃႈ 3113 ဢၼ်ၼႆႉၵေႃႈဢမ်ႇလီၼႃႇ။ ဢၼ်ၼႆႉႁႃမႂ်ႇၼႃႇ၊ ဢမ်ႇလီၶႃႈ။ 099-407-72136 ၼႃႇ၊ ဢၼ်ၼႆႉၵေႃႈဢမ်ႇလီၶႃႈ။ 40 ဢမ်ႇလီ၊ 07 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ 21 ၵေႃႈဢမ်ႇလီၼႃႇ၊ 13 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ။ 096-915-70926 ဢၼ်ၼႆႉၵေႃႈဢမ်ႇလီၶႃႈ။ 70 ၵေႃႈဢမ်ႇလီ၊ 07 70 ဢမ်ႇလီ။ 094-617-3342 ၼႃႇ၊ ဢၼ်ၼႆႉၵေႃႈဢမ်ႇလီ။ 7337 ၼႆႉၵေႃႈမီးၽေးၼမ်ၼႃႇ၊ ၽေးၼမ်။ 094-404-64664 ဢၼ်ၼႆႉဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ၊ ဢမ်ႇလီၶႃႈ၊ ဢမ်ႇမီးငိုၼ်းၶႃႈ။ 082-4789-74 ဢၼ်ၼႆႉလီၶႃႈ။ 061-945-7892 ဢၼ်ၼႆႉၵေႃႈလီ။ 094-407-72136 ဢၼ်ၼႆႉဢမ်ႇလီၶႃႈ၊ ဢမ်ႇလီ။ 40 ၵေႃႈဢမ်ႇလီ၊ 07 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၶႃႈ၊ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇပေၸႂ်ႉလႃးလႃးၼႃႇ။ ယဝ်ႉၵေႃႈ 096-915-70926 ဢၼ်ၼႆႉၵေႃႈဢမ်ႇလီၶႃႈ။ 70 ၼႆႉ ဢမ်ႇလီၶႃႈၼႃႇ၊ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီ။ 064-828-1568 ၼႃႇ၊ ဢၼ်ၼႆႉမီး 81 81 18 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈ။ 099-480-5060 ဢဝ်ပႅတ်ႈဢႃႈ၊ ယႃႇပေၸႂ်ႉ ယႃႇပေၸႂ်ႉလႃးလႃးၼႆႉ ဢမ်ႇလီ၊ မီးၽေးၼမ်ၼႃႇၼႃႇ။ 098-961-76189 ၼႃႇ၊ ဢၼ်ၼႆႉမၼ်းမီး 7667 ၼႃႇ၊ ဢမ်ႇလီ။ 7667 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီၼႃႇ။ 092-06-600-223 ဢၼ်ၼႆႉၵေႃႈဢမ်ႇလီၶႃႈ။ 60 06 ဢမ်ႇလီ၊ 00 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈ ဢဝ်ပႅတ်ႈယဝ်ႉၵေႃႈႁႃမႂ်ႇ။ 095-048-1184 ၼႆႉ ဢမ်ႇမီးငိုၼ်းၶႃႈ၊ ဢမ်ႇမီးငိုၼ်း၊ ႁႃတီႈမီးငိုၼ်းၸႂ်ႉၼႃႇ။ ဢဝ်ပႅတ်ႈႁႂ်ႈ။ 086-189-81371 ဢၼ်ၼႆႉတႄႉ 1331 ဢၼ်ၼႆႉၵေႃႈဢမ်ႇလီၼႃႇ။ ဢဝ်ပႅတ်ႈဢႃႈၼႃႇ။ 094-956-6725 မၼ်းမီး 67 ဢႃႈ၊ 67 ၵေႃႈဢမ်ႇလႆႈ၊ 76 ၵေႃႈဢမ်ႇလႆႈၼႃႇ။ 67 ၼၼ်ႉၵေႃႈ 76 ၼႆႉလီၵူဝ်။ ဢဝ်ပႅတ်ႈႁႂ်ႈၼႃႇ။ 094-598-51600 ၼႃႇ၊ ဢၼ်ၼႆႉၵေႃႈဢမ်ႇလီ ဢမ်ႇလီ။ ဢဝ်ပႅတ်ႈယဝ်ႉၵေႃႈႁႃမႂ်ႇၼေႃႈ။ 095-885-36766 မၼ်းမီး 67 ၼႃႇ၊ 67 76 ၼႆႉဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈ။ ဢမ်ႇလီ ဝႃႈဢမ်ႇလီဢႃႈၼႃႇ။ 094-814-2316 ၼႃႇ၊ ဢမ်ႇလီ။ 8118 ၼႆႉဢမ်ႇလီ၊ 3113 ဢၼ်ၼႆႉၵေႃႈဢမ်ႇလီ။ ၶွပ်ႈၸႂ်ၶႃႈ ပူႇသြႃႇ တီႈတူၺ်းပၼ်ၶႃႈ၊ ၶွပ်ႈၸႂ်ၶႃႈ။ 085-498-7411 ၼႃႇ။ ဢၼ်ၼႆႉလႄႈ ၸႂ်ႈလႄႈၶႃႈ ၸႂ်ႈလႄႈ။ 097-8847-1629 ဢၼ်ၼႆႉလႄႈၶႃႈ ၸႂ်ႈလႄႈၼေႃႈ။ ဢၼ်ၼႆႉၸႂ်ႈလႄႈ။ 064-834-6586 ၼႃႇ။ ဢၼ်ၼႆႉမၼ်းမီးငိုၼ်းၵူၺ်းၼေႃႈ။ မၼ်းဢမ်ႇမီးငိုၼ်း ၵေႃႈမၼ်းလူႉပႅတ်ႈ 4884 ၼႃႇ 8338 3443 မၼ်းလူႉပႅတ်ႈသၢမ်ၵူႈဢႃႈၼႃႇ။ ပေႃးသၢမ်ၵူႈၼႆႉ လူႉလႆႈ မၼ်းၵႂႃႇလႆႈဢႃႈ။ ပေႃးပဵၼ်ၵႃးၵေႃႈ ပွင်ႇပွင်ႇႁူး မီးႁူးသၢမ်ႁူးတႄႉ မၼ်းၵႂႃႇလႆႈဢႃႈ။ ပေႃးပဵၼ်ႁိူဝ်းၵေႃႈ လႅၼ်ႈၼိူဝ်ၼမ်ႉလႆႈၼေႃႈ။ မၼ်းဢမ်ႇလီၼႆႉ 4884 ဢမ်ႇလီၼေႃႈ၊ 3883 ၵေႃႈဢမ်ႇလီၼႃႇ၊ 3443 ၵေႃႈဢမ်ႇလီၼေႃႈ။ 733 ၼႃႇ၊ 0733 640201 ၼႃႇ။ ၼႃႇ မီးႁူၵ်းတူဝ် မီးၵဝ်ႈတူဝ်။ 088 317746 ၼႃႇ။ မၼ်းမီး 31 ၶႃႈလူး ၼႃႇ၊ မီး 31 ၼႃႇ၊ မၼ်းတူၵ်းပႅတ်ႈတီႈ 31 ဢႃႇ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇ။ ၼႆၼႆၵေႃႈ ၸႃႉႁႃၵေႃႈ ႁႃမႂ်ႇမႂ်ႇ၊ ႁႃဢၼ်ၶႅမ်ႉၶႅမ်ႉ ႁႃဢၼ်လီလီၼႃႇ၊ ၶတ်းၸႂ်ႁႃ။ ပေႃးၶတ်းၸႂ်ႁႃၼႆ မၼ်းတိုၼ်းလႆႈ မၼ်းတိုၼ်းမီး မၼ်းတိုၼ်းၺႃး။ ႁဝ်းလူဝ်ႇၶတ်းၸႂ်ႁႃဢၼ်လီလီမၼ်းမႃးၸႂ်ႉ။ ပေႃးႁဝ်းမီးမၢႆၽူင်းလီ ႁဝ်းတေပဵၼ်ၵူၼ်းမီးငိုၼ်း ႁႃငိုၼ်းလႆႈလီ ႁႃငိုၼ်းလႆႈငၢႆႈ ၵၢၼ်ငၢၼ်းၵေႃႈလီ လႆႈငိုၼ်းလီၼေႃႈ။ 098 961 76348 ၼႃႇ။ မီး 76 ဢႃႇ၊ ပေႃးမီး 76 ၼႆ ဢမ်ႇလီ၊ 76 67 ၼႆ ဢမ်ႇလီၶႃႈ။ 063 364 0210 ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ဢမ်ႇလီလႃးလႃး။ 02 ၵေႃႈဢမ်ႇလီ၊ 40 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ။ မိူၼ်ၵၼ်။ 062 825 062 825 9438 ၼေႃႈ။ ဢၼ်ၼႆႉၵေႃႈ ႁႃမႂ်ႇႁႄလႃႈၼႃႇ။ ၵေႃႈ ၸႂ်ႉလႆႈ ဢၼ်ၸႂ်ႉလႆႈတႄႉ တႄႇဝႃႈ ႁႂ်ႈမီးငိုၼ်းၼမ်ၼမ်ၵႂႃႇၼေႃႈ။ ပေႃးဝႃႈတၢၼ်ႇတၢၼ်ႇၵေႃႈလႆႈ ၼႆၵေႃႈ ၸႂ်ႉၼႆၵေႃႈလႆႈၼႃႇ ၸႂ်ႉၼႆၵေႃႈလႆႈ။ ၵူၺ်းၵႃႈ ပေႃးၶႂ်ႈႁႂ်ႈၶႅမ်ႉလိူဝ်ၼႆၵေႃႈ မၼ်းတေၵႃႈၵႄႈၼႃႇ သိုဝ်ႉလႆႈယူႇ။ 094-240-400292 ဢၼ်ၼႆႉ သုၼ်ၼမ်ၼႃႇၶႃႈ ၼႃႇ ပႅတ်ႈ 084-370-02985 ၼႃႇ ဢၼ်ၼႆႉၵေႃႈ သုၼ်ၼမ်ၼႃႇ ၼႃႇ 70 ဝႃႈ 02 ဝႃႈ ဢမ်ႇလီ။ 098-961-76348 ဢၼ်ၼႆႉ ထၢမ်သွင်ၵမ်းဢႃႈ။ မိူဝ်ႈၵႆႈၵေႃႈ လၢတ်ႈဢႃႈၼႃႇ 76 ၼႆႉ 67 76 ၼႆႉ ဢမ်ႇလီၶႃႈ ဢမ်ႇလီ။ 76 67 ၼႆႉ မၼ်းဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၶႃႈၼေႃႈ၊ ဢဝ်ပႅတ်ႈ ဢဝ်ၵေႃႈႁႃမႂ်ႇၶႃႈၼေႃႈ။ ပေႃးဝႃႈ ပေႃးႁဝ်းမီးတၢင်းၶတ်းၸႂ်ၼႆ ႁဵတ်းသင်ၵေႃႈလႆႈၵူႈမဵဝ်းဢႃႈ။ ႁဝ်းလူဝ်ႇၶတ်းၸႂ် ၶတ်းၸႂ်တႄႉတႄႉဝႃႈဝႃႈ တႃႇတူဝ်ႁဝ်းတေပဵၼ်ၵူၼ်းမီးငိုၼ်း၊ တႃႇတူဝ်ႁဝ်းတေယူႇလီၵိၼ်ဝၢၼ်၊ တႃႇတူဝ်ႁဝ်းတေလွတ်ႈၽေး၊ တႃႇတူဝ်ႁဝ်းတေမီးတၢင်းႁၵ်ႉလီ၊ တႃႇတူဝ်ႁဝ်းတေမီးပိင်ႇၺႃႇၼႆႉ ႁဝ်းလူဝ်ႇၶတ်းၸႂ်ႁင်းၵူၺ်း၊ ႁဝ်းလူဝ်ႇၶတ်းၸႂ်တႄႉတႄႉဝႃႈဝႃႈၼႃႇ၊ ၶတ်းၸႂ်သႂ်ႇၶေႃး ပႃးၸႂ်ပႃးၶေႃး ၶတ်းၸႂ်ႁႃ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ဢၼ်ႁႃတၢင်ႇတီႈၼႆႉ ၼၼ်ႉလႆႈၼႃႇ ႁႃယၢပ်ႇၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ မႃးဢဝ်တီႈၶႃႈႁဝ်းၼႃႇ။ ၶႃႈႁဝ်းၼႆႉ ၸိုဝ်ႈႁွင်ႉဝႃႈ သြႃႇၶူးမိူင်းလီ၊ ပိူၼ်ႈႁွင်ႉဝႃႈ သြႃႇၶူးမိူင်းလီ၊ ပိူၼ်ႈႁူႉၸၵ်းၵၼ် ၸိုဝ်ႈၶႃႈၼႃႇ သြႃႇၶူးမိူင်းလီ။ ၵွပ်ႈပိူဝ်ႈၶႃႈပဵၼ်ၶူးသွၼ်ၼႃႇ ႁူင်းႁဵၼ်းႁူၺ်ႈပၢင်သိူဝ် ႁူင်းႁဵၼ်းႁူဝ်မိူင်း၊ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပဵၼ်ၶူးသွၼ်တီႈႁူင်းႁဵၼ်းလိၵ်ႈတႆး တီႈၵဵင်းမႂ်ႇၼႃႇ ၸပ်းၸိုဝ်ႈဝႃႈ ၶူးမိူင်းလီ ၶူးမိူင်းလီ။ ၶႃႈႁဝ်းႁဵတ်းၵၢၼ်သြႃႇၼႃႇ ၵေႃႈႁွင်ႉသြႃႇၶူးမိူင်းလီၸွမ်းၼႃႇ၊ ပိူၼ်ႈႁွင်ႉဝႃႈ သြႃႇၶူးမိူင်းလီၼႆ ပိူၼ်ႈတၢင်ႇပၼ်ၶႃႈႁဝ်း၊ ၶႃႈႁဝ်းၵေႃႈဝႃႈ ၼႄႉၼမ်းတူဝ်ပၼ် ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် မႃးႁႃၶႃႈ မႃးထၢမ်ႁႃၶႃႈ သြႃႇၶူးမိူင်းလီၼႆႉ ယူႇၵႃႈလႂ်ၶႃႈ။ ပေႃးမႃးႁွတ်ႈၵဵင်းမႂ်ႇ မႃးထၢမ်ႁႃၶႃႈ ၶႃႈႁဝ်းတေဢဝ်ပၼ်သူၸဝ်ႈ မၢႆၽူင်းဢၼ်လီၼႃႇ မၢႆၽူင်းမီးငိုၼ်း မၢႆၸၢၵ်ႈလၢတ်ႈဢၼ်လီ မၢႆၸၢၵ်ႈလၢတ်ႈဢၼ်မီးငိုၼ်းမီးၶမ်း ယူႇလီၵိၼ်ဝၢၼ် တၢင်းႁၵ်ႉလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တူဝ်ၵျေႃႇၸႂ်ၵျေႃႇၼႃႇ တူဝ်ၵျေႃႇၸႂ်ၵျေႃႇ။ ႁဝ်းၶႃႈ လႆႈၵႂႃႇႁဵၼ်းမႃး လႆႈၵႂႃႇသွၼ်မႃး ႁဝ်းၶႃႈႁူႉတီႈပွင်ႇၼႃႇ။ ပေႃးႁဝ်းၶႃႈႁၼ်ၼႆ ႁဝ်းႁူႉၵမ်းလဵဝ် ပဵၼ်ႁိုဝ်ၼႆၼႃႇ ပဵၼ်ႁိုဝ်ၼႆ ႁူႉၵမ်းလဵဝ်။ ၵူၼ်းႁဝ်းၼႆႉ ပေႃးဝႃႈပၢၵ်ႇၼိုင်ႈၼႆႉၼႃႇ ပၢၵ်ႇၼိုင်ႈၼႆႉ တႃႇ 30 ၼႆႉ ပေႃႈမႄႈႁဵတ်းမႃးပၼ်ၼေႃႈ၊ မီးတိၼ် မီးမိုဝ်း မီးတူဝ်ၶိင်း မီးၶၼ်ႇထႃႇငႃးပႃး ပျေႉၸုင်ႇတဵမ်ထူၼ်ႈ၊ ဢင်ႇၵႃႇလၵ်ႉၶၼႃႇ 32 ပျေႉၸုင်ႇတဵမ်ထူၼ်ႈ ပေႃႈမႄႈႁဵတ်းပၼ်ၼေႃႈ 30။ ထႅင်ႈ 70 ၼႆႉ ႁဝ်းလူဝ်ႇၶတ်းၸႂ်၊ ပေႃး 70 ၼႆႉ ႁဝ်းၶတ်းၸႂ် ႁဝ်းၸင်ႇၵွႆႈတဵမ် 100 တဵမ် 100 ၼႃႇ။ ႁဝ်းၶတ်းၸႂ် ၶတ်းၸႂ်ႁႂ်ႈလီလိူဝ် ၶတ်းၸႂ်ႁႂ်ႈဢၼ်လႂ်ၵေႃႈ ႁႂ်ႈလီၵူႈမဵဝ်းၵူႈမဵဝ်း၊ ပိင်ႇၺႃႇၵေႃႈႁႂ်ႈလီ၊ လၢႆးလႆႈငိုၼ်းၵေႃႈႁႂ်ႈလီ၊ ၼႃႈႁိူၼ်းၵေႃႈႁႂ်ႈလီ၊ ပၢႆးယူႇလီၵေႃႈႁႂ်ႈယူႇလီ၊ ၺၢၼ်ႇလီ ပိင်ႇၺႃႇလီ တၢင်းႁၵ်ႉလီ တႆးၵေႃႉလီ ငိုၼ်းၶမ်းလီ၊ ႁဝ်းလူဝ်ႇၶတ်းၸႂ်ႁဵတ်း ၸင်ႇၵွႆႈလႆႈမႃးၼႃႇ။ ပေႃးႁဝ်းဢမ်ႇၶတ်းၸႂ်ၼႆ မၼ်းဢမ်ႇလႆႈမႃးႁႂ်ႈမဵဝ်းဢီႈသင်ၵေႃႈ ႁဝ်းလူဝ်ႇၶတ်းၸႂ်ၼႃႇ၊ ၶတ်းၸႂ်သႂ်ႇႁႅင်းၼႃႇ၊ ၶတ်းၸႂ်သႂ်ႇႁႅင်း တႃႇတူဝ်ၸဝ်ႈၵဝ်ႇ တႃႇၽဝၸဝ်ႈၵဝ်ႇၼႃႇ၊ တေမၢၵ်ႈမီး တေၶိုၼ်ႈယႂ်ႇမႂ်ႇသုင်ၼႃႇ တႃႇတူဝ်ၸဝ်ႈၵဝ်ႇၵူၺ်း။ ပေႃးႁဝ်းၶတ်းၸႂ် မၼ်းတိုၼ်းပဵၼ်ၼႃႇ၊ ပေႃးႁဝ်းၶတ်းၸႂ်ၵေႃႈ မၼ်းတိုၼ်းပဵၼ်မႃးၵူၺ်း၊ ႁဝ်းလူဝ်ႇၶတ်းၸႂ်ၼႃႇ။ ဢၼ်ၼႆႉၵေႃႈ ပီႈၼွင်ႉထၢမ်မႃး 097-995-2402 ၼႃႇ။ ဢၼ်ၼႆႉ မၼ်းမီး 02 ၼႃႇ။ လီ ႁႃမႂ်ႇၵၼ်ၼေႃႈ ႁႃမႂ်ႇ။ ပေႃးဝႃႈထၢမ်ဝႃႈ မၢႆၽူင်းၸိူင်ႉႁိုဝ်လီၼႆ မၢႆၽူင်းဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်း။ မၢႆၽူင်းလီၼႆႉ 0 မီးတူဝ်လဵဝ်ၵူၺ်းၼႃႇ။ 094 826 6485 ၼႃႇ။ ဢဝ်မၢၼ်ႇတႃၼႂ်းထူင်မႃးၼႃႇ။ ၼႃႇ ၶိူင်ႈလူင်ၼႆႉၵေႃႈလႆႈ ၶိူင်ႈလူင်ၼႆႉ ၶိူင်ႈလူင်ၵေႃႈလႆႈ။ 094 826 6485 ၼႃႇ။ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈဢႃႉ။ 087 7123 747 ၼႃႇ။ 123 ၼႆႉ ယႃႇပေၸႂ်ႉ မၼ်းလီၼႃႇ။ 123 ၼႆႉ ယႃႇပေၸႂ်ႉ။ ဢၼ်တီႈတူဝ်ၼပ်ႉ ဢၼ်တၢမ်းၵၼ်ၼႆႉ ပေႃးၸႂ်ႉဢဝ်ၵေႃႈလီၼႆႉ မီး 456 789 ၸိူဝ်းၼၼ်ႉၵေႃႈ ပိူၼ်ႈၸႂ်ႉ။ ပေႃး 123 တႄႉ ဢမ်ႇလီလႃးလႃး ယႃႇပေၸႂ်ႉ။ 094 416 69647 ၼႃႇ။ ၵေႃႉၼႆႉလီၵျႃႉ။ 44 မေႃလၢတ်ႈမေႃၸႃ၊ 94 ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း၊ 41 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ 69 လႆႈငိုၼ်းလီ၊ 96 လႆႈငိုၼ်းလီ၊ 64 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်ၵေႃႈၶႂ်ႈယူႇၸမ်၊ 74 47 လၢတ်ႈသင်ၵေႃႈ လၢတ်ႈတႄႉႁဵတ်းတႄႉၼႆႉ ၵေႃႉၼႆႉၶႅမ်ႉၵျႃႉ။ မၢႆၽူင်းၶႅမ်ႉၵျႃႉ။ မၢႆၽူင်း မၢႆၸၢၵ်ႈလၢတ်ႈၼႃႇ ၶႅမ်ႉၵျႃႉၼေႃႈ။ 094 0277 4163 ၼႃႇ။ ဢၼ်ၼႆႉဢမ်ႇလီ၊ 02 ၼႆႉဢမ်ႇလီ၊ 27 ၵေႃႈဢမ်ႇလီၼႃႇ။ 02 ၼႆႉ မၼ်းပဵၼ်ယေႃးၵႃႇၼႃႇ၊ ပဵၼ်ယေႃးၵႃႇတင်းပဵၼ်။ 72 27 ၼႆႉ မၼ်းမီးငိုၼ်းၼႃႇ၊ ဢၼ်ၼႆႉတႄႉ မၼ်းလီ ဢဝ်ပႅတ်ႈႁႂ်ႈ။ 085 024 3666။ ဢၼ်ၼႆႉၵေႃႈ 0 ၼမ်ၼႃႇၼႃႇ။ ပေႃးဝႃႈ 0 ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်းၼႃႇ။ ပေႃး 0 ၼမ်ၼႆႉ မၼ်းလီၼႃႇ။ 082 334 3160 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၼႃႇ၊ 0 ၼမ်ၼႃႇ။ မၢႆၽူင်းလီၼႆႉ 0 လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ 085 024 366 ၼႃႇ၊ ထၢမ်သွင်ၵမ်းဢႃႉ။ လီၶႃႈ ဢဝ်ပႅတ်ႈႁႂ်ႈ။ ၵူၺ်းၵႃႈ ၸူဝ်ႈပႆႇသိုဝ်ႉလႆႈၵေႃႈ ၸႂ်ႉၼႆႉၵွၼ်ႇၼႃႇ၊ ၸႂ်ႉၼႆႉၵွၼ်ႇ။ ပေႃးဝႃႈမီးငိုၼ်းယဝ်ႉၵေႃႈ သိုဝ်ႉၶႅမ်ႉၶႅမ်ႉၸႂ်ႉၼႃႇ။ 063 304 2386 ၼႃႇ။ လီၶႃႈ လီ။ 092 543 7514 ၼႃႇ။ ပေႃးမီး 37 ၼႆႉ ပိူၼ်ႈၸႂ်ႉ 37 ဢမ်ႇၼၼ်ၵေႃႈ 73 ၼႆႉၼႃႇ။ ယေႃးၵႃႇတင်းပဵၼ်ၵေႃႈမီး၊ တုၵ်ႉၶၵေႃႈၼမ်၊ ၽေးၵေႃႈၼမ်ၼႃႇ၊ ၽေးၼမ်ၼႃႇ၊ ၺႃးၵႃးၽႃႇ လူတ်ႉၽႃႇ ၸိူဝ်းၼႆႉ။ 094 923 8793 ၼႃႇ။ ၼႆႉလီယဝ်ႉၶႃႈ လီယဝ်ႉ။ 94 49 ၼႆႉ ပဵၼ်ၵူၼ်းလႅတ်း လႅဝ်း 923 ဢၼ်ၼႆႉၵေႃႈလီယူႇ။ ၸႂ်ႉလႆႈၶႃႈ ဢၼ်ၼႆႉၸႂ်ႉလႆႈၼႃႇ။ ၵူၺ်းၵႃႈ ပေႃး 3 ဝႆႉတၢင်းပၢႆၼႆႉ တေပဵၼ်ၵူၼ်းၸႂ်လႅတ်း ၸႂ်ဝႆး သူပ်းဝႆးၼႃႇ၊ သူပ်းၵေႃႈဝႆး ၸႂ်ၵေႃႈဝႆးၼႃႇ။ 0943461825 ၼႃႇ၊ မၼ်းမီး 18၊ ပေႃးမီး 18 ၼႆ ဝႆႉသတိၼႃႇ၊ လွင်ႈပိူၼ်ႈပႅတ်ႉပိူၼ်ႈလႅၼ်ၼႃႇ။ ၵေႃႈတူမ်ႈ ၽႂ်မီးၼေႃႈ လႆႈၵိၼ်ၼမ်ႉၼွင်ႉ ၼမ်ႉၼႆႉ ၼမ်ႉဢုၼ်ႇ လွင်ႈသဵပ်ႇဝႆႉ။ သဵပ်ႇဝႆႉၶႃႈ ဢဝ်တီႈဝႃႈ ႁႂ်ႈၼမ်ႉမီးဢိတ်းၼိုင်ႈ။ ဢေႃႈ လဵဝ်ဢႃႈ။ ဢဝ်ၸေႈၼဵင်ႈမႃး ဢဝ်ၸေႈၼဵင်ႈမႃး ဢဝ်ၼဵင်ႈၸေႈၼႂ်းၵႅဝ်ႈၶႃႈ။ 0928626241 ဢၼ်ၼႆႉၵေႃႈ ၶႅမ်ႉမႃးၶႃႈ လီတႄႉတႄႉၶႃႈ။ 0969425489 ဢၼ်ၼႆႉၵေႃႈ လီဢေႃႈၶႃႈၼႃႇ လီတႄႉတႄႉၶႃႈ။ ပေႃးဝႃႈလီၼႆၵေႃႈ လီၵူႈမဵဝ်းဢႃႉၼႃႇ။ ၵၢၼ်ငိုၼ်းၵေႃႈလီ ပၢႆးယူႇလီၵေႃႈယူႇလီ တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇ ႁဵတ်းၵၢၼ်ၵေႃႈလႆႈငိုၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ။ ၵႂႃႇတၢင်းလႂ်ၵေႃႈလွတ်ႈၽေး။ 0946899074 ၼႃႇ။ ဢၼ်ၼႆႉမၼ်းမီး 07 ဢႃႉ၊ ပေႃး 07 ၼႆႉ ပဵၼ်ၸႂ်ႉၶႃႈ၊ ပေႃးၸႂ်ႉ 07 ၼႆႉ ပဵၼ်ယေႃးၵႃႇၼမ်ၼႃႇၼႃႇ။ 097 ၼႃႇ 74800304 03054 ၼႃႇ။ လီၶႃႈ လီ။ ပေႃးဝႃႈၶႃႈႁႂ်ႈလီၼႆ မၢႆၽူင်းလူဝ်ႇမီး 0 တူဝ်လဵဝ်ၵူၺ်းၼႃႇ။ ပေႃးဝႃႈပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆယေးငိုၼ်း ၵေႃႈထၢမ်မႃးၼႂ်းလၢႆးၼႃႇ၊ တေသူင်ႇပၼ်လၢႆလၢႆ သူင်ႇပၼ်ၼမ်ၼႃႇ လိူၵ်ႈဢဝ်ႁင်းၵူၺ်း။ မၢႆယေးငိုၼ်းၼႆႉၵေႃႈ ၼင်ႇႁိုဝ်တေမီးငိုၼ်းၼမ် ငိုၼ်းတေၶဝ်ႈၼမ် ပေႃးၶဝ်ႈမႃး ႁႂ်ႈယူႇၸွမ်းႁဝ်းႁိုင်ႁိုင် ၼႆၼႃႇ။ ႁဝ်းလူဝ်ႇဢဝ်ဢၼ်ၶႅမ်ႉၶႅမ်ႉ။ 09440570088 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈၼေႃႈ ဢဝ်ပႅတ်ႈႁႂ်ႈ။ 402 ၼေႃႈ 774163 မၼ်းမီး 0 ၼႃႇ မၼ်းလီ မီး 0။ 771678158135 ၼႃႇ မၼ်းမီး မၼ်းမီး 13 ဢႃႇ၊ 13 ၼႆႉ မၼ်းလီ၊ 13 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီၼႃႇ။ တူဝ်တီႈဢမ်ႇလီၼႆႉ 1221 တၢင်းႁၵ်ႉဢမ်ႇလီ၊ 3773 ၺႃးၽေးၼႃႇ၊ 1881 ၺႃးပႅတ်ႉၺႃးလႅၼ်၊ 6776 မူၺ်ႉလူင်ၼႃႇ၊ 6776 မူၺ်ႉလူင်။ 0634867046 ၼႃႇ၊ မၼ်းမီး 67 ဢႃႇ၊ 67 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ။ 062-759-4266 ၼႃႇ။ မၼ်းမီး 27 ၼႃႇ၊ ပေႃးမီး 27 တႄႉ ပဵၼ်ၸႂ်ႉၶႃႈ။ 2772 ၼႆႉ မၼ်းမီးငိုၼ်းၶႃႈ။ 094-835-937 ၼႃႇ၊ 37 ၼႆႉၵေႃႈ ပဵၼ်ၸႂ်ႉ၊ 3773 ၼႆႉ ၺႃးၽေးၼမ်ၼႃႇ။ 094-613-4724 ၼႃႇ။ 13 ၼႆႉၵေႃႈ မၼ်းမီးငိုၼ်းၶႃႈၼႃႇ၊ 13၊ 72 ၵေႃႈမီးငိုၼ်း၊ ၼႆႉၵေႃႈ ပႅတ်ႈႁေ ႁႃမႂ်ႇၼႃႇ၊ ႁႃမီးငိုၼ်းၼမ်ၼမ်ၼႃႇ၊ တူဝ်မီးငိုၼ်းၼမ်ႁႃ။ 094-836-39936 ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၼႃႇ၊ ၸႂ်ႉလႆႈ။ 062-953-6290 ဢၼ်ၼႆႉ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ 062-869-7898 ဢၼ်ၼႆႉ ၶႅမ်ႉဢႃႉၼႃႇ ၶႅမ်ႉဢႃႉ။ ဢဝ်ဢီႈသင်မႃးတႅပ်းတတ်း ဢဝ်ဢီႈသင်မႃးတႅပ်းတတ်း။ သႃႇထုၸဝ်ႈ သႃႇထု သႃႇထု။ သႃႇထု ၼႃႇ။ 062-872-0382 ၼႃႇ။ ဢၼ်ၼႆႉ မၼ်းဢမ်ႇလီၶႃႈၼေႃႈ၊ ဢမ်ႇလီ။ ပေႃးဝႃႈ 72၊ 27 ၼႆႉ ၽၢၼ်ငိုၼ်းၼႃႇ၊ 2772 ၼႆႉ ၽၢၼ်ငိုၼ်းၼႃႇ၊ မၼ်းမီးငိုၼ်း။ 3773 ဢၼ်ၼႆႉ ၺႃးၽေးၼႃႇ၊ ၺႃးၽေး ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ။ 3773၊ 1881 ၺႃးပႅတ်ႉ ၺႃးလႅၼ်ၼႃႇ၊ ပိူၼ်ႈသိုဝ်ႉယူႇတေႃႇႁဝ်းၼႃႇ။ 1221 ပိူၼ်ႈႁၵ်ႉၼႃႇ။ ၸိူင်ႉၼႆ မၼ်းဢမ်ႇလီၶႃႈၼႃႇ။ 099-143-4614 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 14 ၼႆႉ လၢတ်ႈတေႃႇၵူၼ်းလူင်ၼႆႉ ပိူၼ်ႈယုမ်ႇယမ်ၶႃႈ။ 14၊ 14၊ 15 ဢၼ်ၼႃႇ ၼႃႇၶႃႈၼေႃႈ။ 094-269-519 ဢၼ်ၼႆႉၵေႃႈလီၶႃႈ။ 519 ၼႆႉပဵၼ်ပႃႇရမီႇၶႃႈၼႃႇ။ 519၊ 159 ၼႆႉပႃႇရမီႇၼႃႇ။ ဢၼ်ၼႆႉလီၶႃႈ။ 9889 ၼႆႉၵေႃႈပႃႇရမီႇၼႃႇ။ 7887 ၼႆႉပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ 7887 ၼႃႇ။ 098-961-7618 ၼႃႇ 189 ၼႃႇ။ ပေႃးဝႃႈ 76 တႄႉ ယႃႇပေၸႂ်ႉၼေႃႈ။ 76 ၼႆႉ ပိူၼ်ႈဝႃႈမူၺ်ႉလူင်ၼႆဝႃႈၼႃႇ။ 094-719-0769 ၼႃႇ။ 07 ၼႆႉၵေႃႈ ပဵၼ်ၵူၼ်ႈ ပဵၼ်ၶိုၼ်ႈ ပဵၼ်ၼဵတ်း ပဵၼ်ၼႃၼႃႇ ပဵၼ်ယေႃးၵႃႇၶႃႈ 07 ၼႆႉ။ လႄႈၵေႃႈ 76 ၼႆႉၵေႃႈ မၼ်းၽေးၼမ်ၼႃႇ ယႃႇပေၸႂ်ႉၼႃႇ။ လိူၵ်ႈၸႂ်ႉဢၼ်လီလီၼႃႇ၊ ပေႃးၸႂ်ႉဢၼ်လီၵေႃႈ တေလွတ်ႈၽေးၶႃႈၼႃႇ။ ဝၢၼ်ႈမိူင်းၶိုၼ်ႈယႂ်ႇၵေႃႈ ပိူၼ်ႈၸႂ်ႉၵၼ် ဢၼ်ၶႅမ်ႉၶႅမ်ႉၼႃႇ။ မိူင်းထႆးၼႆႉ ရႁတ်ႉမိူင်းပိူၼ်ႈၼႆႉၼႃႇ၊ ရႁတ်ႉဢၼ်တီႈမိူင်းထႆးၼႆႉ ပိူၼ်ႈဢဝ်မႃး 066 ၼႆႉ ရႁတ်ႉမိူင်းထႆး၊ ရႁတ်ႉမိူင်းထႆးတင်းမိူင်းၶႃႈၼႆႉ 066 ၼႆႉ ၼႂ်းၵမ်ႇၽႃႇပိူၼ်ႈပၼ်မႃးၼႃႇ။ မိူင်းထႆးၼႆႉ ပိူၼ်ႈဝႃႈ 066 ၼႃႇ။ ၵမ်းၼႆႉ မိူင်းသိင်ႇၵပူဝ်ႇၶႃႈ 065 ၼႃႇ၊ 065 ရႁတ်ႉမိူင်းသိင်ႇၵပူဝ်ႇ 065။ ၵမ်းၼႆႉ သြႃႇႁဝ်းတီႈမိူင်းၵွၵ်ႇၼႆႉဝႃႈ မိူင်းထႆးတင်းမိူင်းသိင်ႇၵပူဝ်ႇၼႆႉ ပိူင်ႈၵၼ်တူဝ်လဵဝ်ၵူၺ်း။ မိူင်းထႆးၼႆႉ 066၊ မိူင်းသိင်ႇၵပူဝ်ႇၶႃႈ 065။ ၵူၺ်းၵႃႈ မိူင်းသိင်ႇၵပူဝ်ႇၼႆႉ မၢၵ်ႈမီးလိူဝ်မိူင်းထႆးၼႆႉ။ ပၢႆးမၢၵ်ႈမီးၼႆႉ ၶိုၼ်ႈယႂ်ႇမႂ်ႇသုင်ဝႆးၼႃႇ ၵျႃႉလိူဝ်မိူင်းထႆး ၶဝ်ဝႃႈၸိူင်ႉၼၼ်ၼေႃႈ။ ပေႃးမီး 65 ၼႆႉ ၵျႃႉလိူဝ် 66 ၼႆၵႃႈ တီႈပွင်ႇမၼ်းၼႃႇ။ 094-719-0769 ၼႃႇ။ ဢၼ်ၼႆႉမၼ်းမီး 07 ၶႃႈၼေႃႈ။ 69 တႄႉလီ 69 တႄႉလီၵျႃႉၼႃႇ၊ 19 ၵေႃႈလီ 69 ၵေႃႈလီၼႃႇ၊ တႄႉမီး 07 ၼႃႇ ယႃႇပေသိုဝ်ႉ 0 ၼႃႇ။ 771-829 ၼႃႇ။ ပေႃးမီး 18 ၼႆႉ ပိူၼ်ႈၵႆႉလႅၼ်ၼႃႇ လႆႈသတိ။ 097-887-84707 ၼႃႇ။ 707 ၼႆႉ ပဵၼ်ယေႃးၵႃႇ ယေႃးၵႃႇ လႆႈႁႃမေႃ မေႃဝိပ်ႇမေႃၼူတ်ႈၼႃႇ။ မၼ်းပဵၼ်ၶိုၼ်ႈ ပဵၼ်ၶႅင် ပဵၼ်တၢႆၽၢၵ်ႇ ၸိူဝ်းၼႆႉ 07 ၼႆႉၼႃႇ ယေႃးၵႃႇၼမ်။ 094-753-4792 ၼႃႇ။ ဢၼ်ၼႆႉ ၸႂ်ႈလႄႈၶႃႈ ၸႂ်ႈလႄႈ။ 094-285-1549 ဢၼ်ၼႆႉၵေႃႈ ၸႂ်ႈလႄႈ။ 065-030-4623 ဢၼ်ၼႆႉ ဢမ်ႇလီၶႃႈ။ 30 ၼႆႉၵေႃႈ 03 ၼႆႉ ဢဝ်ပႅတ်ႈႁေ ႁႃမႂ်ႇၶႃႈၼေႃႈ ႁႃမႂ်ႇ။ 094-921-2346 ၼႃႇ။ ဢၼ်ၼႆႉ ပိူၼ်ႈဝႃႈ 2112 ၼႆႉ တၢင်းႁၵ်ႉဢမ်ႇလီၼႃႇ။ ၵေႃႈႁႃမႂ်ႇၶႃႈၼေႃႈ ႁႃမႂ်ႇ ဢၼ်ၶႅမ်ႉၶႅမ်ႉၶႃႈၼေႃႈ။ သႃႇထုၶႃႈ။ 097-767-99817 ၼႃႇ။ ဢၼ်ၼႆႉမီး 67 ၼႃႇ 67 76 ၼႆႉ ပိူၼ်ႈဝႃႈ မူၺ်ႉလူင်ၼႆၶႃႈဝႃႈ။ 81 18 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 062-6839-7798 ၼႃႇ။ ဢၼ်ၼႆႉလီၶႃႈ ၸႂ်ႉလႆႈလီ။ 7997 ၼႆႉၵေႃႈလီၵျႃႉၼႃႇ။ 9889 ၵေႃႈလီ။ 9889 ဢၼ်ၼႆႉ မီးဢမ်းၼၢတ်ႈ မီးပႃႇရမီႇ 9889 ၼႆႉၼႃႇ။ 7887 ၼႆႉ ပဵၼ်ၽူႈၼမ်း ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ 094-296-58 ၼႃႇ 878 ၼႆႉ ၶႅမ်ႉၵႅၼ်ႇၼႆႉ 878 ၼႆႉ ပဵၼ်ၵူၼ်းမီးၼႃႇ။ လုင်းသြႃႇႁၼ် မီးတႄႉမီးဝႃႈၼႃႇ 878 ၼႆႉ ပဵၼ်ၵူၼ်းမီး။ 094-296-5878 ၼႃႇ ဢၼ်ၼႆႉလီဢႃႇၶႃႈ လီတႄႉတႄႉၶႃႈၼႆႉၼႃႇ။ 094-916-0530 ၼႃႇ သုၼ်ၼမ်ၼႃႇၶႃႈ။ ပေႃးဝႃႈႁဝ်းၶႃႈ ပေႃးၶႂ်ႈႁႂ်ႈၶႅမ်ႉတႄႉတႄႉလႄႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 094-939-8652 ဢၼ်ၼႆႉၵေႃႈ ၶႅမ်ႉမႃးၶႃႈ လီၼႃႇ။ 098-946-19292 ဢၼ်ၼႆႉၵေႃႈလီ။ 92 ၼႆႉ ၵႃႉၶၢႆၵေႃႈၶၢႆလီ ယဝ်ႉၵေႃႈ မေႃလၢတ်ႈမေႃၸႃ ယဝ်ႉၵေႃႈ ငိုၼ်းလီၼႃႇ 92 ၼႆႉၼႃႇ 92 29 ၼႆႉ လႆႈငိုၼ်းလီ။ 099-894-619-288 ၼႃႇ ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 061-747-8261 ဢၼ်ၼႆႉလီၶႃႈ။ 61 ၼႆႉ ပဵၼ်ၵူၼ်းမေႃ ပဵၼ်ၵူၼ်းၸီးၵၢၼ်းလီၼႃႇ မီးပၵ်းပိူင်လီ မေႃပူၵ်းပွင် ၽဝၸၢတ်ႈပၢၼ် ၶိုၼ်ႈယႂ်ႇၸွမ်းပၵ်းပိူင်ၼႃႇ 61 ၼႆႉၼႃႇ။ 61 16 ၼႆႉ ပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီ ပၵ်းပိူင်လီၵႄႈ 61 ၼႆႉၼႃႇ ၼႆႉၵေႃႈလီၶႃႈၼႃႇ။ 16 61 ၼႆႉလီဢႃႈ မီးပၵ်းပိူင်ၸီးၵၢၼ်းလီ ပဵၼ်ၵူၼ်းမီးပၵ်းပိူင်လီ။ 094-994-7514 ၼေႃႈ ဢၼ်ၼႆႉၵေႃႈလီၶႃႈ ဢၼ်ၼႆႉလီတႄႉတႄႉၶႃႈၼႆႉ လီတႄႉလီဝႃႈ 994 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးတႃႇသေႇၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈၼၼ်ႉ 994 ၼၼ်ႉ ၵႂႃႇတၢင်းလႂ်ၵေႃႈ မီးၽေး ၽေးၽိုၼ်း ၽေးၾႆး ၽေးၼမ်ႉ ၽေးၼႆး ၽေးႁိူၼ်းလူမ်ႉ ၽေးလိၼ်ပင်း ၽေးၼမ်ႉထူမ်ႈ ၽေးသၽႃႇထ ၽေးဢၼ်ထမ်ႇမၸၢတ်ႈၼႆႉ လွတ်ႈၵၢင်းတင်းမူတ်းၶႃႈ။ 0634415425။ ဢၼ်ၼႆႉၵေႃႈလႆႈဢႃႈ ၸႂ်ႈလႆႈဢႃႈ။ 0945586872 ၼႃႇ၊ 72 ၼႆႉ မၼ်းမီးငိုၼ်းၼႃႇ 72 ၼႆႉ။ 0947582986 ၼေႃႈ။ ဢၼ်ၼႆႉၵေႃႈလီၶႃႈ။ 82 ၼႆႉၵေႃႈ ငိုၼ်းၼမ်ၼႃႇ 82 ၼႆႉၼႃႇ။ ၵေႃႈၼႆႉ 29 ၼႆႉၵေႃႈ မေႃလၢတ်ႈမေႃႁႂ်ႈၵေႃႉပိူၼ်ႈ 98 ၼႃႇ ၼႆႉၵေႃႈ မီးဢမ်ႇၼၢတ်ႈ မီးဢမ်ႇၼၢတ်ႈ မီးပႃႇရမီႇၼေႃႈ။ 099578026960 ၼႃႇ။ ပေႃးဝႃႈဢၼ်ၼႆႉ သုၼ်ၼမ်ၼႃႇ၊ 08 ၼႆႉၵေႃႈ ပဵၼ်ယေႃးၵႃႇၼႂ်းတွင်ႉ၊ 02 ၵေႃႈ ပဵၼ်ယေႃးၵႃႇၼႂ်းတွင်ႉၼႃႇ၊ 60 ၼႆႉၵေႃႈ ပဵၼ်ယေႃးၵႃႇၼႃႇ၊ သုၼ်ၼမ်ၼႃႇ။ ဢဝ်ပႅတ်ႈ ဢဝ်ပႅတ်ႈ ယဝ်ႉၵေႃႈ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 083707880။ ပေႃးမီး 37 73 ၼႆႉ မၼ်းလီ ၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ 37 ၼႆႉ။ ယဝ်ႉၵေႃႈ 70 ၼႆႉ ပဵၼ်ယေႃးၵႃႇၼႃႇ 70 07 ၼႃႇ။ 09957802960 ဢၼ်ၼႆႉဢမ်ႇလီ၊ 80 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ မၼ်းမီးယေႃးၵႃႇ မီးၽေးၼႃႇ။ 083707880 ဢၼ်ၼႆႉၵေႃႈဢမ်ႇလီၶႃႈ။ 07 ၵေႃႈပဵၼ်ယေႃးၵႃႇၼႃႇ၊ 37 ၵေႃႈၽေးၼမ်ၼႃႇ၊ 80 ၵေႃႈပဵၼ်ယေႃးၵႃႇၼႃႇ။ 09426951987 ၼေႃႈ။ ဢၼ်ၼႆႉတႄႉ လီဢႃႈ လီတႄႉတႄႉၶႃႈၼႃႇ လီတႄႉတႄႉ။ 519 159 915 ၼႃႇ ပိူၼ်ႈႁွင်ႉဝႃႈ မီးပႃႇရမီႇၼႃႇ မီးပႃႇရမီႇ။ 0617268 ၼႃႇ 768 လႄႈၵေႃႈ 827 ဢမ်ႇလီ၊ 72 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ မၼ်းမီးငိုၼ်းၶႃႈ။ 09935656689။ ဢူဝ်ႈ လီၵျႃႉ လီတႄႉတႄႉၶႃႈၼႆႉ လီတႄႉတႄႉ။ 0950415620 ၼႃႇ ဢၼ်ၼႆႉမၼ်းမီးငိုၼ်းၶႃႈၼေႃႈ မီးငိုၼ်းၶႃႈ။ 0625789699။ ဢူဝ်ႈ ၶႅမ်ႉၵျႃႉၼေႃႈ ၶႅမ်ႉ လီတႄႉတႄႉ ၶႅမ်ႉတႄႉတႄႉၼႃႇ။ 789 ၵေႃႈ 699 ၼႃႇ။ 0657465856 ဢၼ်ၼႆႉၶႅမ်ႉဢႃႈ။ 0989577938 ၼႃႇ 38 ၼႆႉ လႆႈသတိၼႃႇ။ 0617549894 ဢၼ်ၼႆႉလီၶႃႈ လီတႄႉတႄႉ။ 061820388 ၼႃႇ 20 ၵေႃႈဢမ်ႇလီ 38 08 ၵေႃႈဢမ်ႇလီၼႃႇ။ 0629881937 ၼႃႇ 81 ၼႆႉ ၺႃးပႅတ်ႉၺႃးလႅၼ်၊ 37 ၼႆႉ ၺႃးၽေးၼႃႇ လီ။ 0832814630 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ၊ 30 ၼႆႉ သမ်ႉပဵၼ်ယေႃးၵႃႇၼႃႇ။ 0622488246 ၼႆႉ မီးငိုၼ်းၼမ်မႃးၵေႃႈလႆႈ ငိုၼ်းၼမ်ၼႃႇ ပဵၼ်ၵူၼ်းမီးငိုၼ်းၼမ် လႆႈငိုၼ်းၼမ်။ 0951466709 ၼႃႇ ဢၼ်ၼႆႉမီး 67 ၼႃႇ ပေႃးမီး 67 ၼႆႉ မၼ်းလီ ဢဝ်ပႅတ်ႈႁႂ်ႈ။ 09426951 လႄႈၵေႃႈ 961 ၸႂ်ႈလႄႈ လီၶႃႈ။ 086597 8 လႄႈၵေႃႈ 531 ဢၼ်ၼႆႉမၼ်းၶႅမ်ႉၶႃႈ။ 0994280933 ၼႃႇ မီးငိုၼ်းၵႂႃႇယူႇၼႆၵေႃႈ ပေႃးဝႃႈသုၼ်ၼမ်ၼေႃႈ ဝႃႈၶႂ်ႈၸႂ်ႉၵေႃႈၸႂ်ႉလႆႈၼႃႇ ၸႂ်ႉၸူဝ်ႈၶၢဝ်း ပေႃးၸႂ်ႉႁိုင်ၼႃႇ ပေႃးမီးငိုၼ်းၵေႃႈသိုဝ်ႉၶႅမ်ႉၶႅမ်ႉ။ 082334 60 ၼႃႇ မၼ်းလီၶႃႈ ဢၼ်ၼႆႉလႄႈ ႁႃမႂ်ႇၶႃႈၼေႃႈ ႁႃမႂ်ႇ ပိၼ်ႇမႂ်ႇ လႅၵ်ႈမႂ်ႇၶႃႈ။ ၶၢဝ်းယၢမ်းတဵမ်ၶႃႈ 1 ၸူဝ်ႈမူင်းၼႃႇ ၶၢဝ်းယၢမ်းတဵမ်ၶႃႈ။ ႁဝ်းၶႃႈယွၼ်းလိုဝ်ႈၵိုတ်းၵွၼ်ႇၼေႃႈ ၶၢဝ်းယၢမ်းမၼ်းတဵမ် 1 ၸူဝ်ႈမူင်းၶႃႈ။ 088007785 ၼႃႇ။ ဢူဝ်ႈ ပေႃးပဵၼ်ၵူၼ်းၼုမ်ႇၼႆႉၵေႃႈ ၸႂ်ႉလႆႈၼႃႇ ၵူၼ်းၼုမ်ႇဢႃႉ ပဵၼ်ၵူၼ်းထဝ်ႈတႄႉ ယႃႇပေၸႂ်ႉၼႃႇ ၼႃႇ ပဵၼ်ၵူၼ်းၼုမ်ႇၼႆႉ ၵူၼ်းၼုမ်ႇၼႆႉ ႁႅင်းယႂ်ႇ။ 0804454480 ၼႃႇ။ မၼ်းၶႅမ်ႉၶႃႈၼႆႉ 0947636018 ၼႃႇ။ ဢၼ်ၼႆႉမီး 76 ၶႃႈၼေႃႈ မီး 76 ၼႆႉ မၼ်းၶႅမ်ႉၶႃႈ။ 0999861582 ၼႃႇ ၶႅမ်ႉမႃးၶႃႈၼႃႇ။ မၼ်းၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းတဵမ်ယဝ်ႉ။ ၶႃႈႁဝ်း သြႃႇၶူးမိူင်းလီ ယူႇမိူင်းၵဵင်းမႆႇ ယိၼ်းလီတေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈပွင်ႇၸႂ် လႅင်းၸႂ် ႁႂ်ႈလႆႈႁူႉဝႆႉ ပဵၼ်တၢင်းႁူႉ။ ၵူၺ်းၵႃႈ ပေႃးၸဝ်ႈၵဝ်ႇႁူႉၵေႃႈ ၸဝ်ႈၵဝ်ႇဢဝ်ၵႂႃႇလၢတ်ႈၼႄပိူၼ်ႈၼမ်ၼမ်ၼႃႇ။ ႁႂ်ႈၼႂ်းၵမ်ႇၽႃႇလူင်ၼႆႉ ႁႂ်ႈၵူၼ်းႁဝ်းလႆႈပဵၼ် တူဝ်ယူႇလီၵိၼ်ဝၢၼ် လွတ်ႈၽေး ႁႃၵိၼ်ႁႃယမ်ႉၵေႃႈ ႁႂ်ႈလႆႈၵိၼ် ဢိမ်ႇတွင်ႉဢိမ်ႇၼဵင် ၵူႈဝၼ်းၵူႈဝၼ်း၊ ႁႃငိုၼ်းၵေႃႈ ႁႂ်ႈလႆႈငိုၼ်း၊ ႁႃၵၢၼ်ၵေႃႈ ႁႂ်ႈလႆႈၵၢၼ်၊ ႁဵတ်းၵၢၼ်တီႈလႂ်ၵေႃႈ ႁႂ်ႈလႆႈငိုၼ်းလီ။ ယွၼ်းသူးႁႂ်ႈမီး ၺၢၼ်ႇလီ ပိင်ႇၺႃႇလီ တႆးၵေႃႉလီ ႁႂ်ႈၸိုဝ်ႈသဵင်လီ ႁႂ်ႈမီးငိုၼ်းမီးၶမ်းလီ လၢႆးလႆႈလီၼေႃႈ၊ ႁႂ်ႈလႆႈငိုၼ်းလီ ၵူႈဝၼ်းၵူႈဝၼ်းၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ၶတ်းၸႂ်ႁႃတၢင်းႁူႉ ႁႃတၢင်းႁူႉသႂ်ႇတူဝ်သႂ်ႇၶိင်း ၶတ်းၸႂ်ၵျူဝ်းၸႃး ႁႂ်ႈလႆႈမီးတၢင်းႁူႉၼမ်ၼမ်ၼႃႇ။ ႁႂ်ႈၸၢင်ႈလႆႈမီးငိုၼ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼၼ်ႉၶႃႈၼေႃႈ။ ၶႅၼ်းတေႃႈ ၶတ်းၸႂ်ႁင်းၽႂ်ႁင်းမၼ်း ၶတ်းၸႂ်ဢဝ်ၵူၺ်းၼၼ်ႉၼႃႇ။ ပေႃးႁဝ်းၵေႃႉယႂ်ႇ ႁဝ်းလူဝ်ႇၶတ်းၸႂ်ႁင်းၵူၺ်းႁဝ်း ၵူႈမဵဝ်းၵူႈမဵဝ်း လွင်ႈလၢတ်ႈလွင်ႈၸႃ လွင်ႈၵိၼ်လွင်ႈယမ်ႉ လွင်ႈၵႂႃႇလွင်ႈပႆ လွင်ႈယူႇလွင်ႈသဝ်း ၵူႈမဵဝ်းမဵဝ်းၼႆႉ ႁဝ်းၶႃႈလူဝ်ႇမီးသတိၼႃႇ၊ ႁႂ်ႈမီးသတိ သတိဝီႇရိယ ႁႂ်ႈမီးသတိဝီႇရိယၼႃႇ၊ မီးသတိဝီႇရိယ သတိ ပေႃးမီးသတိၵေႃႈ ဝီႇရိယ ပိင်ႇၺႃႇၵိူတ်ႇၼႃႇ။ သတိမီး ပိင်ႇၺႃႇမႃးၼႆဝႃႈ၊ သတိမီး ပိင်ႇၺႃႇမႃး တွင်းဝႆႉၼႃႇ၊ သတိမီး ပိင်ႇၺႃႇမႃး။ ပဵၼ်ၵႂၢမ်းထႆးၼႆႉ ပဵၼ်ဝႃႈ သတိပိင်ႇၺႃႇၼႃႇ၊ သတိပိင်ႇၺႃႇ။ ႁႂ်ႈမီးသတိပိင်ႇၺႃႇ ၵူႈၵေႃႉၵူႈၵူၼ်းႁဝ်း ၵူႈၶိင်ႇၵူႈယၢမ်း ႁႂ်ႈမီးသတိပိင်ႇၺႃႇ ႁႂ်ႈမီးပိင်ႇၺႃႇ ႁႂ်ႈမီးသတိၼႃႇ။ ၼင်ႇႁိုဝ်တေမၢၵ်ႈတေမီး ၼင်ႇႁိုဝ်တေပဵၼ်ၵူၼ်းမီး ႁႂ်ႈၶျၢမ်းသႃႇ ၵူႈၵေႃႉၵူႈၵူၼ်း ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ။ ႁဝ်းလူဝ်ႇမီးသတိပိင်ႇၺႃႇၼႃႇ၊ လူဝ်ႇမီးသတိပိင်ႇၺႃႇ ၵူႈၵေႃႉၵူႈၵူၼ်းၼႃႇ။ ၵူႈၶိင်ႇၵူႈယၢမ်း တေႁဵတ်းသင်ၵေႃႈ ႁႂ်ႈမီးသတိ၊ တေလၢတ်ႈသင်ၵေႃႈ ႁႂ်ႈမီးသတိ။ သတိပိင်ႇၺႃႇၼႆႉ ႁႂ်ႈမီးတႃႇသေႇ။ တေၵိၼ်တၢင်းၵိၼ်ၵေႃႈ ႁႂ်ႈမီးသတိ။ ပေႃးမၢင်မဵဝ်းၼႆႉ ၵိၼ်ဢမ်ႇလႆႈ၊ ပေႃးၵိၼ်ၼႆ မေႃပဵၼ်ၽေးၼႃႇ။ ပေႃးၸိူင်ႉၼၼ် တေၵိၼ်ၵေႃႈ ယႃႇပေလႃႈလီႈၵိၼ်၊ တေႁဵတ်းၵေႃႈ ယႃႇပေလႃႈလီႈႁဵတ်း၊ တေလၢတ်ႈၵေႃႈ ယႃႇပေလႃႈလီႈလၢတ်ႈ။ ႁႂ်ႈဝူၼ်ႉလီလီ ၸဵၼ်းၸႃးလီလီယဝ်ႉ ၸင်ႇၵွႆႈလၢတ်ႈၼႃႇ။ ဝူၼ်ႉလီလီ ၸဵၼ်းၸႃးလီလီ ၸင်ႇၵွႆႈလၢတ်ႈ ၸင်ႇၵွႆႈႁဵတ်းၼႃႇ။ တေၵႂႃႇတၢင်းလႂ်ၵေႃႈ ဝူၼ်ႉလီလီ ၸင်ႇၵွႆႈၵႂႃႇ။ ၵႂႃႇၵေႃႈသတိ မႃးၵေႃႈသတိ။ ၸွမ်းတႃႈၸွမ်းတၢင်း ပိူၼ်ႈႁေႃႈလူတ်ႉႁေႃႈၵႃး ၵႃးၼမ်လူတ်ႉၼမ်ၼႃႇ၊ ၵႂႃႇၵေႃႈသတိ မႃးၵေႃႈသတိ။ ႁႂ်ႈမီးသတိဝီႇရိယၼႃႇ ၵူႈၶိင်ႇၵူႈယၢမ်း ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပိင်ႇၺႃႇ ႁႂ်ႈမီးၵႂၢမ်းဝႃႈ သတိဝီႇရိယ သတိပိင်ႇၺႃႇၼႃႇ၊ သတိမီးပိင်ႇၺႃႇမႃး ဢၼ်ဝႃႈၼၼ်ႉ သတိပိင်ႇၺႃႇ ႁႂ်ႈမီးၵူႈၵေႃႉၵူႈၵူၼ်းၶႃႈ။ ၽၢၵ်ႇဝႆႉၵႃႈၼႆႉၶႃႈ ဝၼ်းၼႆႉ မႃးၽူပ်ႉၵၼ်ထႅင်ႈမႂ်ႇၶႃႈၼေႃႈ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်တီႈထၢမ်ပၼ်ၼႆႉၵေႃႈ ၶႂ်ႈတူၺ်းပၼ်ၼႆႉၵေႃႈ ၶၢဝ်းယၢမ်းမၼ်းတဵမ်ယဝ်ႉၶႃႈ ၼႃႇ။ 0617479300 ဢၼ်ၼႆႉ ႁႃမႂ်ႇၼေႃႈ ႁႃမႂ်ႇ ႁႂ်ႈမီးငိုၼ်းၼမ်ၼမ် ႁႃမႂ်ႇ။ 0628562815 ဢၼ်ၼႆႉၵေႃႈ မီး 81 ၼႃႇ။ ပေႃးမီး 81 ၼႆႉ ၵႆႉၺႃးလႅၼ်ၶႃႈ။ 0945583429 ဢၼ်ၼႆႉလီၶႃႈၼႃႇ။ 06195691342 ၼႃႇ။ ဢၼ်ၼႆႉ ႁႃမႂ်ႇၼႃႇ။ 0978990 5 ၼေႃႈ မီး 0 ၼေႃႈ။ ဢဝ်ၶႃႈ မႂ်ႇသုင်ၶႃႈ။ ပေႃးဝႃႈ 0 မီးတူဝ်လဵဝ်ၵူၺ်း ဝႃႈႁႂ်ႈၶႅမ်ႉၼႃႇ။ 082 089-435-9957 ဢၼ်ၼႆႉလီၶႃႈၼႃႇ လီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။